မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 28 9 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃး ၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းတၢင်းပၢင်တိုၵ်းတႄႉ ၼႂ်းၸႄႈဝဵင်းၵျွၵ်ႉမႄးၼႆႉတႄႉ ပဵၼ်မႃးၶၢဝ်းတၢင်း ၸမ် 3 လိူၼ်ယဝ်ႉၶႃႈၼေႃႈ။ ၵူၺ်းၵႃႈ SSPP Info ၶႃႈ တိုၵ်ႉႁၼ်ၶၢဝ်ႇ မိူဝ်ႈၼႂ်းဝၼ်းထီႉ 27 ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ တၢင်းၵတ်ႉၶႅၼ်ႇ SSPP ၼႆႉ ထူၼ်ႈယဝ်ႉ။ ပေႃးဝႃႈ ၵဝ်ၶႃႈၸၢႆးဝၼ်း ဢမ်ႇဢွၵ်ႇမႃး တုမ်ႉတၵ်ႉဝႃႈ ၸိူင်ႉၼႆယူႇတိၵ်းတိၵ်း ပေႃးၼႆတႄႉ ၵဝ်ၶႃႈ ဢမ်ႇထၢင်ႇဝႃႈ SSPP Info ၼႆႉ တေလႆႈယိၼ်းလႄႈ လႆႈထွမ်ႇၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ သဵင်ၵၢင်ၸႂ်ၵူၼ်းမိူင်းၵေႃႈ ဢၼ်ပၼ်တၢင်းႁၼ်ထိုင်မႃးလႄႈ ဢၼ်ၵေႃႉသိုၵ်းၵေႃႉႁၢၼ် ၽူႈႁၵ်ႉၸိူဝ်ႉၸၢတ်ႈ ဢၼ်ၸႅတ်ႈၸၢင်ႇႁဝ်းၶဝ် လၢတ်ႈမႃးၼၼ်ႉတႄႉ ၵေႃႈပဵၼ်ဢၼ်တႅတ်ႈတေႃးလီ။ ၵွပ်ႈပိူဝ်ႈဝႃႈ ၽၢႆႇ SSPP Info ၼႆႉ ပဵၼ်ၸႂ်ၵူၼ်းလူင်လႄႈ ဢၼ်ပဵၼ်ၽၢႆႇတႅမ်ႈၶၢဝ်ႇ SSPP Info ၼႆႉ ႁိူၼ်းမၼ်းမီးဝႆႉတီႈတူၼ်ႈတီး ဢၼ်ဝႃႈၼၼ်ႉၵေႃႈ တေပဵၼ်ဢၼ်လွင်ႈမၢၼ်ႇမႅၼ်ႈယူႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵဝ်ၶႃႈတေမႃးၵဵပ်းဢၢၼ်ႇၼႄ ဢၼ်တီႈၶၢဝ်ႇ SSPP Info ၶႃႈ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 27 9 လိူၼ်ၼၼ်ႉၶႃႈၼေႃႈ။ တေမႃးတႅမ်ႈတၢင်ႇဝႆႉ ၼႂ်းဝၼ်းထီႉ 27 9 လိူၼ် ပီ 2025 ၼၼ်ႉၶႃႈ။ ပၢင်တိုၵ်းသိုၵ်းမၢၼ်ႈ တင်းတပ်ႉသိုၵ်း TNLA ၸမ်ထိုင်ၼႂ်းဝဵင်းၵျွၵ်ႉမႄးသေ ၵူၼ်းမိူင်းဝဵင်းၵျွၵ်ႉမႄး လႆႈၶၢႆႉပၢႆႈႁႃဢွင်ႈတီႈဢၼ်လွတ်ႈၽေး။ ၼႂ်းၶၢဝ်းတၢင်းပၢင်တိုၵ်း ၵူၼ်းမိူင်းထုၵ်ႇၺႃး ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းတင်းၼမ်။ ဝၼ်းထီႉ 27 9 လိူၼ် ပီ 2025 ၶွင်ႇသီႇသိုၵ်းမၢၼ်ႈ တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄးလႄႈ ပၢင်တိုၵ်းၸမ်ထိုင်ဝဵင်းၵျွၵ်ႉမႄး ပေႃႈမႄႈၵူၼ်းမိူင်း ၸိူဝ်းဢၼ်ယူႇသဝ်းၼႂ်းဝဵင်းၵျွၵ်ႉမႄး ၵူၼ်းမိူင်းမႆႈၸႂ် ၵူဝ်ပၢင်တိုၵ်းပဵၼ်ထိုင်ၼႂ်းဝဵင်း ၵူဝ်ပၢင်တိုၵ်းပဵၼ်ထိုင်ၼႂ်းဝဵင်းလႄႈ ၵူၼ်းမိူင်းၸိူဝ်းယူႇသဝ်းၼႂ်းဝဵင်းၵျွၵ်ႉမႄး ၵမ်ႈပႃႈၼမ် လႆႈဢွၼ်ၵၼ်ပၢႆႈႁႃဢွင်ႈတီႈလွတ်ႈၽေးၼႆယူႇယဝ်ႉ။ တင်ႈတႄႇၼႂ်းလိူၼ်ဢေႃးၵၢတ်ႉ 18 ဝၼ်းမႃး ၶွင်ႇသီႇသိုၵ်းမၢၼ်ႈ ထႅမ်ႁႅင်းသိုၵ်းၼပ်ႉႁူဝ်ႁဵင် ၶဝ်ႈလုမ်ႈတိုၵ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႂ်းၸႄႈဝဵင်းၵျွၵ်ႉမႄးသေ ၼႂ်းၶၢဝ်းတၢင်းသွင်ၽၢႆႇပဵၼ်ပၢင်တိုၵ်းၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉ လိူၼ် 8 လိူၼ်တီႇသႅမ်ႇပႃႇ 27 ဝၼ်း ၶၢဝ်းယၢမ်းၵၢင်ဝၼ်း 2 မူင်းၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈ ထူဝ်းၼႃႈသိုၵ်း ၶဝ်ႈၽႅဝ်ထိုင်ႁိမ်းဝၢၼ်ႈၶူဝ်ဢုင် ၶူဝ်မုင်း ဢၼ်ၵႆၵၼ်တင်းဝဵင်းၵျွၵ်ႉမႄး မွၵ်ႈ 2 လၵ်းၼၼ်ႉလႄႈ ပေႃႈမႄႈၵူၼ်းမိူင်းၸိူဝ်းယူႇၼႂ်းဝဵင်းၵျွၵ်ႉမႄး ဢွၼ်ၵၼ်ၶၢႆႉပၢႆႈဢွၵ်ႇ ဢွၼ်ၵၼ်ၶၢႆႉပၢႆႈဢွၵ်ႇဝဵင်းတင်းၼမ်ၼႆယူႇယဝ်ႉ။ ယွၼ်ႉပၢင်တိုၵ်း ဢၼ်ပဵၼ်ယူႇၼႂ်းၸႄႈဝဵင်းၵျွၵ်ႉမႄး ၶၢဝ်းတၢင်းႁိုင်လိူၼ်ပၢႆၼႆႉသေ ႁဵတ်းႁႂ်ႈမၢၵ်ႇလူင်တူၵ်းတိူဝ်ႉၺႃး ႁိူၼ်းယေးပေႃႈမႄႈၵူၼ်းမိူင်း ဝတ်ႉဝႃးၽႃသိူဝ်ႇ လူႉၵွႆၸွမ်းတင်းၼမ် ၵူၼ်းမိူင်းပိုၼ်ႉတီႈ 10,000 ပၢႆၵေႃႉ လႆႈသုၼ်ႇပွႆႇပႅတ်ႈႁိူၼ်းယေး တိုၵ်းႁႆႈလွၵ်းၼႃးလႄႈ လႆႈဢွၼ်ၵၼ်ပၢႆႈၽေးသိုၵ်း ၽေးပၢင်တိုၵ်းၵႂႃႇႁႃ သွၼ်ႈသဝ်းဝႆႉ ဢွင်ႈတီႈဢၼ်လွတ်ႈၽေးၼႆယူႇယဝ်ႉ။ လိူဝ်သေၼၼ်ႉ ပေႃႈမႄႈၵူၼ်းမိူင်းၵမ်ႈၼမ် ထုၵ်ႇၺႃးၸုမ်းသိုၵ်းသွင်ၽၢႆႇ ထၢင်ႇထိူမ် တီႉမတ်ႉ ပေႃႉထုပ်ႉ ၸႅတ်ႈထၢမ်သေဢမ်ႇၵႃး မိူဝ်ႈၼႂ်းလိူၼ်တီႇသႅမ်ႇပႃႇ 24 ဝၼ်း ပူၼ်ႉမႃးၼႆႉၵေႃႈ ၸုမ်းၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်မုၼ်ၸၢင်း မုၼ်ၸဝ်ႈ ဢၼ်လုၵ်ႉတၢင်းၸႄႈဝဵင်းၼွင်ၶဵဝ် မႃးဢဝ်ဝႃႇတီႈဝတ်ႉၵျွင်းဝၢၼ်ႈၼႃးဢၢႆႈၶၢၼ်ႉ ပႃးၼိုင်ႈ လႆႈလူႉလွၼ်ႇၵႂႃႇလႄႈ သိုပ်ႇၵၼ်ႉၸၼ်လူလၢႆ ၶႃႈႁႅမ်တၢႆ ပႃးၵူၼ်းၼႂ်းဝၢၼ်ႈၼႃးဢၢႆႈၶၢၼ်ႉ သၢမ်ၵေႃႉမႄႈလုၵ်ႈ လူၺ်ႈဢမ်ႇမီးတၢင်းၽိတ်းသင်။ ၶႅင်ႇၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵဵဝ်ႇလူၺ်ႈလွင်ႈတၢင်းဢၼ် ပေႃႈမႄႈၵူၼ်းမိူင်း ထုၵ်ႇၺႃးၸုမ်းယိပ်းၵွင်ႈၵၢင်ႇ ပူၼ်ႉပႅၼ်လူလၢႆတေႃႇ ၸိူဝ်းၼႆႉသေ ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တိုၵ်ႉသိုပ်ႇၵူတ်ႇထတ်းပိူင်ပဵၼ်ႁူဝ်ယွႆႈထႅင်ႈလႄႈ တေၶတ်းၸႂ်ဢဝ်လွၵ်းလၢႆးၵူႈလွၵ်းလၢႆးတၢင်းသေ ႁဵတ်းပၼ်ႁႂ်ႈပဵၼ်လွင်ႈၽဵင်ႇပဵင်း ပဵၼ်ထမ်းတႃႇပေႃႈမႄႈၵူၼ်းမိူင်း ၸိူဝ်းဢၼ်ထုၵ်ႇၺႃးပူၼ်ႉပႅၼ်သုၼ်ႇလႆႈ သုၼ်ႇပဵၼ်ၵူၼ်းၸိူဝ်းၼၼ်ႉၵႂႃႇယူႇယဝ်ႉ။ ပေႃးလီဢၢမ်းတဵင်ႈၵဝ်ၼေႃႈ၊ ၶႂ်ႈလီဢၢမ်းမႂ်းတဵင်ႈၵဝ် တိုၵ်ႉတေဢၢၼ်းထတ်းတူၺ်းၵူၺ်း တႃတႄႉ ပႆႇႁၼ်ၵဝ်ၶႃႈၼႆႉၼေႃႈ၊ ၵူၺ်းၵႃႈတိုၵ်ႉတေထတ်းၵူၺ်း။ ၵူၺ်းၵႃႈ ဢၼ်တေထတ်းၼၼ်ႉၼႆႉ မၼ်းပဵၼ်လွင်ႈတၢင်းၸိူင်ႉႁိုဝ်ၶႃႈၼၼ်ႉဢေႈ၊ ဢမ်ႇၸႂ်ႈလွင်ႈမၢၼ်ႇမႅၼ်ႈၶႃႈႁႃႉ ဢၼ်ပိူၼ်ႈတၢင်ႇၶၢဝ်ႇလူင်းၶၢဝ်ႇၵႂႃႇၸိူဝ်းၼၼ်ႉၼႆႉ။ မၼ်းပေႃးသၢၼ်ႈၵႂႃႇသဵင်ၵူႈတီႈ SSPP သမ်ႉတိုၵ်ႉမႃးႁူႉၼႂ်းဝၼ်းထီႉ 27 လႄႈ တႅမ်ႈတၢင်ႇၶၢဝ်ႇၼႂ်းဝၼ်းထီႉ 27 ၼႆႉၵူၺ်း။ SSPP ၵႂႃႇပႅပ်ႉၶူးလႂ် ၵႂႃႇမူၵ်းၶူးလႂ်လႄႈ ဢမ်ႇလႆႈဢွၵ်ႇမႃးၶႃႈလႃႇၼႆ။ ဢၼ်ၼၼ်ႉ ၶႃႈၵေႃႈၶႂ်ႈထၢမ်တူၺ်းၶိုၼ်းထႅင်ႈဢိတ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈထၢမ်ၵႂႃႇၼႆႉၼႆႉၵေႃႈ မၼ်းပဵၼ်လွင်ႈတၢင်းဢၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တူၵ်းတၢင်းတုၵ်ႉၶယၢပ်ႇၽိုတ်ႇ ပေႃးလူဝ်ႇယွၼ်းၵိၼ်ၶဝ်ႈ သမ်ႉယွၼ်းၵိၼ်ၵူၼ်းမိူင်း၊ ပေႃးလူဝ်ႇၵဵပ်းၶွၼ်ႇငိုၼ်း သမ်ႉၵဵပ်းၶွၼ်ႇတီႈၵူၼ်းမိူင်း၊ ပေႃးလူဝ်ႇယွၼ်းၵိၼ် ၵဵပ်းသိုၵ်း သမ်ႉၵဵပ်းတီႈၵူၼ်းမိူင်း ၵဵပ်းတီႈၵူၼ်းမိူင်း ၸိူင်ႉၼႆသေ တေဝူၼ်ႉဝႃႈ ၼႂ်းၸၢတ်ႈတၢင်းၼႃႈၼႆႉ တေဢၢၼ်းႁဵတ်းၶီႈၶႃႈပိူၼ်ႈႁေ ဢၢၼ်းၵူဝ်ဝႅၵ်ႇၵွင်ႈပေႉၵိၼ်ၵူၼ်းမိူင်းၵူၺ်းယဝ်ႉၶႃႈၼႄႇၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈထၢမ်တူၺ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈပၢင်တိုၵ်းသိုၵ်းသိူဝ်လူင်ၼႆႉ ၽၢႆႇၶၢဝ်ႇ SSPP ဢၼ်ယူႇၼႂ်းၸႄႈဝဵင်းၵျွၵ်ႉမႄး ဢၼ်ယူႇၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ဢၼ်ယူႇၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ႁဵတ်းသင်လႄႈ SSPP ၶဝ်ဢမ်ႇႁၼ် ဢမ်ႇတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း ပွတ်းဢွၼ်ႇတွၼ်ႈၼၼ်ႉလႃႇၼႆ။ ၸိုင်ဝႃႈ ၼႂ်းၸႄႈဝဵင်းၵျွၵ်ႉမႄးၼႆႉ သူဢွၼ်ပိူၼ်ႈလိုပ်ႈလမ်းၸုမ်း RCSS ပေႃးလႆႈထွႆဢွၵ်ႇပူၼ်ႉမႃး မိူင်းတႆးပွတ်းၸၢၼ်း သိုင်ႈသမ်ႉတိုၵ်ႉၸွမ်းမႃးယူႇ ဢၼ်ဝႃႈၼၼ်ႉ ၵဝ်ၶႃႈ ၶႂ်ႈဢၢမ်းတၢင်းလႅတ်းသူယူႇဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈတၢင်းလႅတ်းသူမီးတၢၼ်ႇၼႆႉၵူၺ်းၼႆ သူသမ်ႉတေဝႃႈ တေဢၢၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ တႃႇလၢတ်ႈၵၢၼ်ဝၢၼ်ႈၵၢၼ်မိူင်း ဝႃႈၼၼ်ႉ ၵဝ်ၶႃႈ ပႄႉလီၶႂ်ႈၶူဝ်ၼႆၶႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ထၢင်ႇလဵၵ်ႉ SSPP လႄႈလၢတ်ႈၶႃႈၼေႃႈ၊ မၼ်းပဵၼ်တႄႉ မီးတႄႉလႄႈ ၸင်ႇလၢတ်ႈၵူၺ်း။ ၵွပ်ႈပိူဝ်ႈၼၼ်လႄႈ တီႈဢၼ်သူဝႃႈ တီႈၼႂ်းပၢင်တိုၵ်းသိုၵ်းသိူဝ်ၸိူဝ်းၼႆႉ ဢၼ်တီႈမိူင်းတႆးပွတ်းႁွင်ႇၼၼ်ႉ ဢမ်ႇမီးတီႈတႃႇတေမိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းယဝ်ႉလႄႈ သမ်ႉလူင်းမႃးမိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းၸၢၼ်းထႅင်ႈ ႁၢဝ်ႈႁၢဝ်ႈႁႅင်းႁႅင်းၼႆႉ ပဵၼ်ၸိူင်ႉႁိုဝ်လႃႇ ဢၼ်လွင်ႈတၢင်းတႃႇတေၵႂႃႇၼၼ်ႉ ဢၼ်လွင်ႈတၢင်းတႃႇတေၵႂႃႇၼၼ်ႉ ပဵၼ်မႃးၸိူင်ႉႁိုဝ် ၵႂႃႇၸိူင်ႉႁိုဝ် ဢၼ်ၶႃႈႁဝ်းလၢတ်ႈၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸင်ႇဝႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ SSPP တိုၼ်းဢဝ်ဝႆႉၼႂ်းႁူဝ် တိုၼ်းမီးၼႂ်းၸႂ်သေ ဢၼ်ႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးၵႂႃႇၸိူင်ႉၼၼ်ၵူၺ်းယဝ်ႉၶႃႈၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေလၢတ်ႈၼႄႁေၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်သိုၵ်းဢၼ်ဝႃႈၼႆႉ ပေႃးဝႃႈႁဝ်းပဵၼ်ၽၢႆႇငူပ်ႉငီႉယူႇၵၢင်မၼ်း ပေႃးၼႆၸိုင် ႁဝ်းဢမ်ႇပဵၼ်ၶဵၼ်ၽူႈလႂ်ၼၼ်ႉ မိူၼ်ၸိူင်ႉၼင်ႇၼႂ်းဝၢၼ်ႈတႆး ႁိူၼ်းတႆး ၵျွင်းတႆး ဢၼ်ပဵၼ်ၸိူဝ်ႉၶိူဝ်းတႆးၼၼ်ႉ ပိူၼ်ႈႁဵတ်းႁၢႆႉတေႃႇ ပေႃးၼႆၸိုင် ႁဝ်းလူဝ်ႇလႆႈဢဝ်တၢင်းၽိတ်းလႄႈ ႁဝ်းလူဝ်ႇလႆႈထၢမ်ၵႂႃႇၵမ်းသိုဝ်ႈၼႆ SSPP သမ်ႉႁၼ်ထိုင်ဝႃႈ ဢၼ်ပိူၼ်ႈဢဝ်မုၼ်ၸၢင်းၸဝ်ႈတၢႆလႄႈ လွၼ်ႇၵႂႃႇၼၼ်ႉလႄႈသင် ဢၼ်ပဵၼ်ပေႃႈမႄႈလုၵ်ႈသၢဝ် ဢၼ်ပဵၼ်ပေႃႈမႄႈ ဢၼ်ပဵၼ်မႄႈလုၵ်ႈသၢမ်ၵေႃႉၼၼ်ႉလႄႈ လုၵ်ႈယိင်းၼၢင်းသၢဝ်ထုၵ်ႇၵၼ်ႉၸၼ်လႄႈ လူလၢႆၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈႁူႉဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ SSPP ၶဝ်ၼႆႉ တေဢၢၼ်းႁဵတ်းပၼ်တႃႇၸိူင်ႉႁိုဝ်ၼၼ်ႉ ဢၼ်ထတ်းသၢင်ၼႄ ဢဝ်လွင်ႈထမ်းတြႃးပဵၼ်ၵၢင်ၼၼ်ႉ ႁဵတ်းပၼ်တႃႇၵူၼ်းမိူင်းၸိူင်ႉႁိုဝ်ၶႃႈၼၼ်ႉ တေၵႂႃႇႁွင်ႉပဝ်ႇႁႂ်ႈ SSPP တေၵႂႃႇႁွင်ႉပဝ်ႇႁႂ်ႈ TNLA တင်းသိုၵ်းမၢၼ်ႈၼၼ်ႉ မႃးယေႃႇသၢႆႈတႅၼ်းပၼ်ၶိုၼ်းႁႃႉ ဢမ်ႇၼၼ် တေႁဵတ်းႁႂ်ႈ ဢသၢၵ်ႈသၢႆၸႂ်ၶဝ် သၢမ်မႄႈလုၵ်ႈၼၼ်ႉ လုၵ်ႉၶိုၼ်းမႃးၶိုၼ်းႁႃႉၼႆ ၶိုၼ်းတွပ်ႇပၼ်ၵူၼ်းမိူင်းဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်းၶႂ်ႈထၢမ် ၵွပ်ႈပိူဝ်ႈဢၼ်ထၢမ် ဢၼ်လူင်းမႃးၵဝ်းယူႇမိူင်းတႆးပွတ်းၸၢၼ်းၼႆႉ မႃးၵဝ်းႁႃၽီတၢႆႁူင်သူၶႃႈႁႃႉၼႆ ပေႃးပွတ်ႈထၢမ်ၸိူင်ႉၼႆၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ ဢၼ်ၼႆႉတႄႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁၼ်ထိုင်ဝႃႈ မိူင်းတႆးပွတ်းၸၢၼ်းၼႆႉ သူဢမ်ႇယူႇၵေႃႈ မၼ်းတိုၼ်းသုၵ်ႉသၵ်ႉလေႃႇ။ ဢၼ်သူယူႇၼႆႉ မၼ်းသုၵ်ႉသၵ်ႉ။ ပေႃးဝႃႈသူၶႂ်ႈထွႆမိူဝ်းဢဝ်ႁူမ်ႇလူမ်ႈမိူင်းတႆးပွတ်းႁွင်ႇႁဝ်းၶႃႈၶိုၼ်းၼၼ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း တၢင်းပွတ်းၸၢၼ်းၼၼ်ႉၵေႃႈ ဢၼ်ယိၼ်းလီၵမ်ႉထႅမ်ပၼ်ႁႅင်းသူၶိုၼ်းယူႇၼႆ။ ၵူၺ်းၵႃႈ သူသမ်ႉမႃးယူႇႁေ ပႂ်ႉမိပ်ႇငႅၼ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းၸၢၼ်းယူႇထႅင်ႈၼၼ်ႉၼႆ ၵဝ်ၶႃႈပေႉလီၸၼ်ၼႃႈသူၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵၢင်ၸႂ်ၵေႃႉ ႁတ်းႁၢၼ် ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၼႂ်းမုၵ်ႉၸုမ်း SSPP သေ ၸွမ်းဢဝ်ၶၢဝ်ႇသူင်ႇပၼ် SSPP ၸွမ်းဢဝ်ၶၢဝ်ႇ SSPP သူင်ႇပၼ်ၸုမ်းဢွၵ်ႇၶၢဝ်ႇၸႃႉၵႂႃႇ ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵႅၵ်ႉမီးၼမ်ၵေႃႈ ၵူၼ်းလီမီးဢေႇၵေႃႈ ႁဝ်းၶႃႈတိုၼ်းတေလႆႈႁူႉ ယွၼ်းၼွမ်းၶႃႈၼေႃႈ ၶႂ်ႈၼွၼ်း ႁဝ်းၶႃႈတိုၼ်းတေလႆႈႁူႉၼႆၼၼ်ႉၶႃႈၼႃႈၼေႃႈ။ ပေႃးႁဝ်းၶႃႈလႆႈႁူႉလႆႈႁၼ်ၵႂႃႇၸိူင်ႉၼႆယဝ်ႉ ပေႃးႁဝ်းၶႃႈလႆႈယိၼ်းၵႂႃႇၸိူင်ႉၼႆယဝ်ႉၼႆ ပဵၼ်ၸိူင်ႉႁိုဝ်ၼႆၶႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ဢၼ်ဝႃႈၼၼ်ႉ ႁဝ်းၶႃႈၵူၼ်းမိူင်းၵေႃႈ တိုၼ်းတေလႆႈႁူႉႁၼ်ၸႅင်ႈလႅင်းၵၼ်ၵႂႃႇ ၶၢဝ်းတၢင်းၼႃႈၼႆႉ ဢမ်ႇႁိုင်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ SSPP ၶဝ်မႃးတႅမ်ႈတၢင်ႇၸိူင်ႉၼႆၼႆႉ ဢမ်ႇၼၼ်ၵေႃႈ ၶဝ်ၵိၼ်ယႃႈၽိတ်းသွင်းႁိုဝ် ဢမ်ႇၼၼ်ၵေႃႈ လၢတ်ႈၵႂၢမ်းဢမ်ႇႁူႉတီႈၶီႈၵႆႇၼမ်ႉမၢၵ်ႇလႄႈ မႃးတႅမ်ႈတၢင်ႇႁိုဝ်ၼႆတႄႉၵေႃႈ ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်တီႈၶဝ်ႁဵတ်းၸိူင်ႉၼႆၼႆႉ ဢမ်ႇဝႃႈၽၵ်းၵႃႈၵူၼ်းမိူင်း ဢမ်ႇဝႃႈၸုမ်းၶၢဝ်ႇဢၼ်လႂ်ဢၼ်ၼိုင်ႈၵေႃႈ တိုၼ်းတႅမ်ႈတၢင်ႇဝႆႉတင်းပိုၵ်းၶႃႈ။ ၵူၺ်းၵႃႈ ၵမ်းၼႆႉ တေမႃးတူၺ်းၼႂ်းၼႃႈတီႈ SSPP ၵုမ်းၵမ်ထႅင်ႈၼႃႈတီႈၼိုင်ႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉၼႆၶႃႈ ဢၼ်ၼႆႉၶႃႈၼႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်ဢဝ်မႃးတီႈ ငဝ်းႁၢင်ႈ ဢီႈသင်ၶႃႈၼႆႉ ၽၢႆႇတႆးလွတ်ႈလႅဝ်းၼႆၶႃႈၼေႃႈ၊ တႆးလွတ်ႈလႅဝ်းၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းမိူင်းၵိုင်ၶႃႈ။ ဢၼ်ၼႆႉၵေႃႈ သိုၵ်း RCSS မီးၶႃႈ၊ ၼႂ်းၸႄႈဝဵင်းမိူင်းၵိုင်ၼႆႉ မီးတႄႉသိုၵ်းဝႃႉ လႄႈ သိုၵ်းၶူဝ်းၶဵဝ် SSPP လႄႈ တင်းသိုၵ်းမၢၼ်ႈၼႃႈၵမ်ၵူၺ်းၶႃႈၼေႃႈ။ မီးၶဝ်သၢမ်ပီႈၼွင်ႉပေႃႈလုၵ်ႈၼႆႉၵူၺ်းၶႃႈၼႃႈ။ ၵူၼ်းယိပ်းၵွင်ႈၸူၼ်ၵူၼ်းမိူင်း တီႈမိူင်းၵိုင် မိူဝ်ႈၼႂ်းဝၼ်းထီႉ 25၊ 9 လိူၼ် ပီ 2025 ၼၼ်ႉ လိူၼ် 11 မႂ်ႇ 4 ၶမ်ႈ ပီတႆး 2119 ၼီႈ ယၢမ်းၸမ်တဵင်ႈၶိုၼ်းၼၼ်ႉ မီးၵူၼ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈသီႇၵေႃႉ ၵႂႃႇၸူၼ်ၵူၼ်းမိူင်း ၼႃႈႁိူၼ်းလင်ၼိုင်ႈ ၼႂ်းဝၢၼ်ႈပၢင်လေႃႉ ဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ႁိူၼ်းၺႃးၸူၼ်ၼႆႉ ပဵၼ်ႁိူၼ်းၸၢႆးယီႈ ၼၢင်းမျႃႉဢုင်ႇ လႄႈ သုမ်းငိုၼ်း ဢူဝ်းႁူဝ်း 27 ယွၼ်းၼွမ်းၶႃႈၼေႃႈ လွႆးလွႆးၶႃႈ တူဝ်လဵၵ်ႉမၼ်းၼမ်ပႅတ်ႈဢိတ်းၶႃႈၼေႃႈ။ 27 လၢၼ်ႉ 20,700,000 ပျႃး ပေႃးမိူင်းမၢၼ်ႈပိူၼ်ႈႁွင်ႉဝႃႈၵႃႈႁိုဝ်ဝႃႈ 200,000 ၶႃႈယူႇၼေႃႈ။ ဢမ်ႇၸႂ်ႈၶႃႈ။ ပေႃးမိူင်းထႆးပိူၼ်ႈႁွင်ႉလၢၼ်ႉမၼ်းၶႃႈၼႃႇ၊ မိူင်းမၢၼ်ႈၼႆႉပိူၼ်ႈႁွင်ႉဢီႈသင်ၶႃႈၼေႃႈ။ ၵူၼ်းၸူၼ်သီႇၵေႃႉၼၼ်ႉ ၵမ်းလိုၼ်းသုတ်း ၵမ်းလိုၼ်းၵူၼ်းဝၢၼ်ႈလႆႈႁူႉဝႃႈ ၶဝ်တိုၵ်ႉႁၢပ်ႇထၢမ်းၵၢၼ်သိုၵ်းဝႆႉ ၼႂ်းၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ဢၼ်တူင်ႉၼိုင်ယူႇသဝ်းဝႆႉ ၼႂ်းပိုၼ်ႉတီႈၸႄႈဝဵင်းမိူင်းၵိုင်ၼႆယူႇယဝ်ႉ။ ဝၢႆးသေႁိူၼ်းၸၢႆးယီႈ ၼၢင်းမျႃႉဢုင်ႇ ဝၢၼ်ႈပၢင်လေႃႉ ၺႃးၵူၼ်းယိပ်းၵွင်ႈၶဝ်ႈၸူၼ်ယဝ်ႉၼၼ်ႉ မိူဝ်ႈလဵဝ်ၵူၼ်းဝၢၼ်ႈဢွၼ်ၵၼ်တူၵ်းၸႂ်ၵူဝ်ႁေ မႃးလိုဝ်ႈၵဝ်ႇလႄႈ ယူႇၼႂ်းၵႄႈၸုမ်းယိပ်းၵွင်ႈၵၢင်ႇသေတႃႉ ဢမ်ႇမီးလွင်ႈႁူမ်ႇလူမ်ႈသင်ၼႆယူႇယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇပိုၼ်ၽႄႈဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢတ်ႈသိုဝ်ႈသိုဝ်ႈၵေႃႈ ပဵၼ်ၵူၼ်းၼႂ်းၸုမ်းၶူဝ်းၶဵဝ် SSPP ဢၼ်တိုၵ်ႉႁဵတ်းသိုၵ်းဝႆႉယူႇၼႂ်းၸုမ်းၶူဝ်းၶဵဝ် SSPP လႄႈ မိူဝ်းလၵ်ႉၸူၼ်ၵူၼ်း မိူဝ်းၸူၼ်ဢဝ်ၵူၼ်းႁိူၼ်းၶူဝ်းယေးပိူၼ်ႈၼၼ်ႉၼႆ ဢမ်ႇၸႂ်ႈသိုၵ်းၸုမ်းလႂ်ၶႃႈ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႄႉ ဢမ်ႇၶႂ်ႈလၢတ်ႈၸိုဝ်ႈၼၼ်ႉၶႃႈၼေႃႈ။ ၼႂ်းၸႄႈဝဵင်းမိူင်းၵိုင်ၼႆႉ တေမီးယူႇသၢမ်ၸုမ်းၵူၺ်း၊ တေမီးဝႃႉ UWSA မၢၼ်ႈၼႃႈၵမ်ႇ လႄႈ SSPP ၵူၺ်း။ ဢၼ်ၶဝ်ႁူႉလႄႈ ၶဝ်ႈၼွၵ်ႈဢွၵ်ႇၼႂ်းၵၼ်ၼၼ်ႉ တေပဵၼ်ၼႂ်းၸုမ်းၶူဝ်းၶဵဝ် SSPP ၼႂ်းၸႄႈတူင်ႇလၢဝ်းၼႆႉၼႆ ဢၼ်ပဵၼ်ၵူၼ်းၶီႈယႃႈ လႄႈ ပဵၼ်သိုၵ်းၵူၼ်းမိူင်း ဢၼ်ပဵၼ်ဝႃႈ ပဵၼ်မူႇထၢမ်းၼၼ်ႉၶႃႈၼႃႇၼေႃႈ။ ၼႂ်းတူင်ႇလၢဝ်းၼႆႉၵေႃႈ ၼမ်တႄႉတႄႉၼႆၶႃႈ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးၽတ်းႁေႃးလႄႈ လၢတ်ႈၼႄယူႇၼႆႉၼႆႉ မၼ်းဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႂ်ႇႁၢႆႉပၢႆသီ ၼႂ်းၸုမ်းၶူဝ်းၶဵဝ် SSPP ၵူၺ်းၵႃႈ မၼ်းပဵၼ်လွင်ႈတႄႉလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ ၵႃႈလႆႈလၢတ်ႈဢွၵ်ႇမႃးပႃး။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းပေႃးတေႁဵတ်းၶၢဝ်ႇၵၢၼ်ၶၢဝ်ႇၵၢၼ်ငၢဝ်းၼႆႉၼႆ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၵဝ်ၶႃႈၵေႃႈပွင်ႇၸႂ်ယူႇ။ ၵူၺ်းၵႃႈဝႃႈ ပေႃးႁဝ်းၶႃႈတေလၢတ်ႈဢွမ်ႈဢွမ်ႈဢႅမ်ႈဢႅမ်ႈ ဢမ်ႇႁူႉတီႈပွင်ႇ ဢမ်ႇႁူႉတီႈၵႂႃႇတီႈမႃး တေႁဵတ်းၸိူင်ႉၼင်ႇဝႃႈ ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁူႉႁၼ်ပဵၼ်မႃးၸိူင်ႉၼၼ်ယဝ်ႉ ဢဝ်လွင်ႈတၢင်းယၢပ်ႇၽိုတ်ႇၼၼ်ႉ မႃးပူဝ်ႉပၼ်ၵူၼ်းမိူင်းသေ တႃႇတေႁဵတ်းလွင်ႈပႅတ်ႈလၢႆၼၼ်ႉၼႆ SSPP ၶဝ်တေႁဵတ်းၸိူင်ႉႁိုဝ် ၶတ်းၸႂ်သၢင်ႈၵႂႃႇထႅင်ႈၼႆ ဢၼ်ၼႆႉၶႃႈၼေႃႈ။ တေႁဵတ်းၸိူင်ႉႁိုဝ်သၢင်ႈၵႂႃႇထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်းၼႆႉ ၼႂ်းၼႃႈတီႈ SSPP ၵုမ်းၵမ်ၼႆႉ ဢမ်ႇမီးလွင်ႈဢဝ်ႁူမ်ႇလူမ်ႈသင် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ လီလႆႈႁႄႉၵင်ႈတူဝ်ၸိူင်ႉႁိုဝ်။ မိူၼ်ၸိူင်ႉၼင်ႇဝႃႈ မီးၵွင်ႈၵေႃႈ လူဝ်ႇလႆႈသိမ်းၵွင်ႈ၊ မီးလႅဝ်းၵေႃႈ လူဝ်ႇလႆႈသိမ်းလႅဝ်းယဝ်ႉၶႃႈ။ သင်ဝႃႈၶိုၼ်ႈႁိူၼ်းမႃး ဢမ်ႇၶိင်ႇဢမ်ႇၶၢတ်ႇ ဢမ်ႇတေႃႇပေႃးၼႆၸိုင် တေလႆႈဢဝ်လႅဝ်းလၢၼ်ႇႁႃႉ တေလႆႈဢဝ်ၵွင်ႈပၢတ်ႇႁႃႉၼႆ လူဝ်ႇလႆႈၸဵၼ်းၸႃးဝႆႉယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ ပေႃးၼႆၸိုင် တေလႆႈႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးယူႇငၢႆႈၵိၼ်လူမ်ၵႂႃႇလႃႇၼႆ ပုၼ်ႈတႃႇႁဝ်းၶႃႈတႄႉ တေႁဵတ်းၸိူင်ႉႁိုဝ်ၵေႃႈလီၶႃႈ။ ၵူၺ်းၵႃႈ တေလႆႈဝႃႈ လွင်ႈတၢင်းယၢပ်ႇၽိုတ်ႇၼၼ်ႉ တူၵ်းတီႈၵူၼ်းမိူင်းၵမ်ႈပႃႈၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးသိုပ်ႇတေႃႇထႅင်ႈ ၶၢဝ်ႇၼွၵ်ႈမိူင်းထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တင်း လူင်ပွင်ၸိုင်ႈထႆးလႄႈ တင်းလူင်ပွင်ၸိုင်ႈမိူင်းၶမဵၼ်ၶဝ် တိုၵ်ႉမီးပၼ်ႁႃၽၢႆႇမိူင်းၶမဵၼ်ၶဝ်ၼၼ်ႉ တႃႇတေယုယုင်ႈႁႂ်ႈသိုၵ်းထႆးၶဝ် ၶိုၼ်းယိုဝ်းတေႃႇတူဝ်ႈလႄႈ တေႁဵတ်းၽိတ်း ၶေႃႈတူၵ်းလူင်းၵၼ် ၵၢၼ်ယုတ်းယိုဝ်း ဢၼ်ဝႃႈၼၼ်ႉ တင်းၽၢႆႇသိုၵ်းၶမဵၼ်ၶဝ်ၼၼ်ႉ ၶတ်းၸႂ်တႃႇတေယႃႉလွၵ်းလၢႆးႁႂ်ႈမၼ်းတႅၵ်ႇ ႁႂ်ႈလွၵ်းလၢႆးႁႂ်ႈမၼ်းတႅၵ်ႇသေ ဢၼ်ယုယုင်ႈႁႂ်ႈတေႃးသထႆးဢွၵ်ႇႁေ ၶိုၼ်းတေႃႇတူဝ်ႈၶဝ်ၶိုၼ်း ဢၼ်ဝႃႈၼၼ်ႉ တိုၵ်ႉၶတ်းၸႂ်ဝႆႉယူႇ။ ၼင်ႇႁိုဝ်သိုၵ်းထႆးတေၸႂ်လမ်ႁေ ၶိုၼ်းတူဝ်ႈတွပ်ႇၶဝ်ၶိုၼ်းၼၼ်ႉၼႆ သိုၵ်းၶမဵၼ်ၶဝ်ၼႆႉ ဢၼ်ၶတ်းၸႂ်ၸိူင်ႉၼၼ်သေ ဢၼ်ႁဵတ်းႁႂ်ႈတၢင်းယၢပ်ႇၽိုတ်ႇၵူၼ်းမိူင်း ၽၢႆႇၵူၼ်းမိူင်းၵမ်ႇပူးၶျႃးၶဝ်ၼၼ်ႉ တုၵ်ႉၶၵႂႃႇထႅင်ႈ။ ၵူၺ်းၵႃႈဝႃႈ ၽၢႆႇထႆးၼႆႉ တိုၵ်ႉယဵၼ်ႇၵၼ်လႆႈလႄႈ ဢမ်ႇၶိုၼ်းတွပ်ႇတူဝ်ႈသင်ၶဝ်ၶိုၼ်းၼႆလႄႈ တိုၵ်ႉပဵၼ်ဢၼ်ယဵၼ်ဝႆႉယူႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈယဵၼ်ဝႆႉယူႇၼႆႉၼႆ မၼ်းပဵၼ်ၸိူင်ႉႁိုဝ်ၶႃႈ။ ပိူၼ်ႈၵူဝ်ၸိူင်ႉႁိုဝ်လႃႇ မိူၼ်ၸိူင်ႉၼင်ႇဝႃႈ ၵူဝ်လွင်ႈဢၼ်လႆႈတူၵ်းလူင်းၵၼ် ဢၼ်ၼွၵ်ႈမိူင်းၶဝ်လႆႈ မႃးပဵၼ်ၵူၼ်းၵၢင်ၼၼ်ႉၵေႃႈ ၵႄႈၵွမ်ႇႁႂ်ႈမၼ်း ဢုပ်ႇၵၼ်ၼိူဝ်ၽိူၼ်သေ တႃႇတေဢမ်ႇမီးပၢင်တိုၵ်းၸူးၵၼ်ၼၼ်ႉၼႆ ဢၼ်ၼႆႉ သိုၵ်းထႆးၶဝ်တိုၵ်ႉၵမ်မၼ်ႈဝႆႉယူႇ။ မိူၼ်ၸိူင်ႉၼင်ႇ သိုၵ်း RCSS ၶဝ်လူင်းလၢႆးမိုဝ်းၵိုတ်းတိုၵ်းၵၼ်တင်း သိုၵ်းမိူၵ်ႈ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ မိူင်းတႆးပွတ်းႁွင်ႇၼၼ်ႉ ၵမ်ႈၼမ်ၼၼ်ႉၶႃႈၼႃႇၼေႃႈ။ မိူင်းတႆးပွတ်းႁွင်ႇ ႁႂ်ႈပေႃး RCSS တေဢုပ်ႇၶဝ်တႄႉတႄႉၼႆၵေႃႈ ၶဝ်ၵေႃႈပိုတ်ႇပၢင်တိုၵ်းၸူး RCSS။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းထႆးၼႆႉ တေဢုပ်ႇၶမဵၼ်တႄႉတႄႉၼႆၵေႃႈ ၶဝ်ၵေႃႈၶိုၼ်းမႃးပိုတ်ႇပၢင်တိုၵ်းၸူး ႁဵတ်းၼႆၼႆႉ မၼ်းတေဢမ်ႇပဵၼ်ဢုပ်ႇပဵၼ်ဢူဝ်းၵၼ်လႆႈ တေပဵၼ်လွင်ႈသုၵ်ႉသၵ်ႉယုင်ႈယၢင်ႈၵႂႃႇ ႁဵတ်းၸိူင်ႉၼႆ။ ၵမ်းလိုၼ်းသုတ်းမႃး ပေႃးဝႃႈယဵၼ်ႇၵၼ်ဢမ်ႇလႆႈယဝ်ႉ ပေႃးၼႆၸိုင် ဢၼ်ၼၼ်ႉတေလႆႈပဵၼ်ပၢင်တိုၵ်းယႂ်ႇတႄႉတႄႉဝႃႈဝႃႈ ဢၼ်ၼႆႉၶႃႈၼေႃႈ။ ပဵၼ်မႃးၸိူင်ႉၼႆၶႃႈ။